ဢေႃႈ ၵမ်းၼႆႉသမ်ႉ တေၶိုၼ်းသိုပ်ႇၽရေႃးထွမ်ႇငိၼ်း တြႃးၸဝ်ႈ မီးလုၵ်ႈဝႃႈယၢပ်ႇ မိူၼ်ႁၢပ်ႇလူၼ်ႈၾႆးၽိုၼ်း၊ မီးလုၵ်ႈဝႃႈငၢႆႈ မၼ်းတိုၼ်းလႆႈၵတ်းယဵၼ် တွၼ်ႈၵၼ်ၶၼ်းသွင် တီႈၶႃႈဢေႃႈ။ ၼႆလႄႈ လၢႆးသမ်ႉ တြႃးထမ်းၵႂၢမ်းသွင် ၶိုင်ပွင်ၶိုၼ်းႁဵတ်း ထူပ်းၵဵတ်းၵၢၼ်ၶီ ႁႂ်ႈပေႃးၶိုၼ်းလီၶိုၼ်းငၢမ်း ၵပ်းတၢမ်းၽႄပၼ်ၼႄႁၼ်ၸေးၸေး ၶဵၼ်လူင်လၢင်းထေး လုၵ်ႈၵဝ်တဝ်ႈၼႃႈပေႃးငဝ်းဢမ်ႇသႃႇ။ ၵမ်းၼႆႉသမ်ႉဝႃႈ မီးလုၵ်ႈဝႃႈငၢႆႈ မၼ်းတိုၼ်းၵတ်းယဵၼ်တႃႇသေႇ ၼိမ်ၸေႇသိူဝ်းမူၼ်ႈ ငဝ်ႈတွၼ်ႈၸႂ်ပျေႃႇ တိုၼ်းၵျေႃႇဝႆႉလွင်ႈၼိုင်ႈယၢမ်းၶႃႈ လၢင်းလုၵ်ႈလီငၢမ်း မေႃႁူႉသူပ်းၵႂၢမ်းၼၼ်ႉယဝ်ႉ။ ၸၢႆးဢၢႆႈဢမ်ႇမေႃႁုမ်ၸီႇ သၢမ်သီႇဢမ်ႇသူင်ႇမဝ်းလဝ်ႈ ယီႈၵေႃႈဢမ်ႇၶဝ်ႈၸႂ်တေႃႇ ၵူၺ်းမေႃၵုမ်းၵေႃႇ မဵဝ်းလွင်ႈၶိုၵ်ႉၵုမ်ႇထူၼ်ႈ ပျေႃႇမူၼ်ႈၸွမ်းသတ်ႉထႃႇၸေႇတၼႃႇ ၵၢၼ်မျၢတ်ႈၽွၼ်းႁူဝ် ၶဝ်ပဵၼ်လုၵ်ႈလီလုၵ်ႈငၢမ်း သူပ်းၵႂၢမ်းမေႃၶၢၼ် ႁဵတ်းၵၢၼ်ၸဵဝ်းတၼ်း ၶိင်းမၼ်းတူဝ်မဝ်ၸႂ်မဝ် ဢမ်ႇလၵ်ႉၶူဝ်းၶဝ်ႈႁိူၼ်းႁိူၼ်းၸၢၼ်း ၵိၼ်တၢၼ်းတၢၼ်း ၵႅၼ်ႇၸူမ်းသူင် မဵဝ်းလွင်ႈလီမျၢတ်ႈၵူၺ်းယဝ်ႉ။ ယူႇၸွမ်းသိၼ်ၵိၼ်ၸွမ်းထမ်း ၸေႃးလမ်ၶၢဝ်သႂ် ႁူဝ်ၸႂ်ႁူႉႁၼ်ထမ်းတြႃး ဝၼ်းၵႃႈၼႂ်ပၢၼ် ႁၢတ်ႇႁၢၼ်လႅၼ်းလၵ်း ႁူႉၸၵ်းလွင်ႈၽွၼ်းႁူင် ယိုၼ်ႈတမ်းပွင်ပေႃႈမႄႈယူႇသႃႇ။ လုၵ်ႈဝႃႈငၢႆႈၼႆႉ တိုၼ်းသႂ်ႇတႃႇသေႇ တေၸဵမ်ၵိူတ်ႇၽၢၵ်ႈ ဢမ်ႇယၢၵ်ႈဢမ်ႇယၢပ်ႇ မေႃလၢပ်ႇၵၢၼ်မိူၵ်ႈ မေႃလိူၵ်ႈၵၢၼ်မၢၼ်ႇ ၼမ်သၢၼ်ႁူႉၵုင်ႇပေႃႈမႃႇတႃႇ သွၼ်ၵေႃႈၸဵဝ်းတွင်းတႄႉယဝ်ႉ။ ၽွင်းမိူဝ်ႈၸဵမ်လဵၵ်ႉႁၢႆဢွၼ်ႇ ႁိုဝ်ႁွၼ်သွၼ်ယၢၵ်ႈ မေႃၶႂၢၵ်ႈပၢႆးဝူၼ်ႉပိင်ႇၺႃႇ မေႃဝူၼ်ႉပုၼ်ႈတႃႇၸိူဝ်းပိူၼ်ႈ ဢမ်ႇမီးငိူဝ်ႈသိူၼ်ႈၵႂၢင်ႈယွင်ႈ မေႃပွင်ႁူႉထွမ်ႇၶေႃႈၵႂၢမ်း ပေႃႈတင်းမႄႈၶိင်ႇၶႃႈ သွၼ်လဵပ်ႈႁဵၼ်းဢဝ်။ သြႃႇသွၼ်ၵေႃႈၸဵဝ်းတွင်း ဢမ်ႇၸႂ်ႈၵူၼ်းမွင်းသဵင်လင် ပေႃးဢမ်ႇတွႆႇမၢင် ႁိုဝ်တေမေႃတြိင်းတြႅင်း ဢမ်ႇၵျိူၵ်ႈ ၸုမ်းဢၼ်ပဵၼ်ပၢင်ပဵၼ်ဝႅင်း လူႇၶူၼ်တဝ်ႇ ၸွမ်းၵူၼ်းလွႆႁူၺ်ႈၼၼ်ႉၼႃႇ။ ၶဝ်ပဵၼ်ၵူၼ်းဢၼ်ၶႂ်ႈႁူႉၶႂ်ႈႁၼ် ဢမ်ႇၶႂ်ႈတႃတၼ်ႁၢမ်းၽၢင် ဢမ်ႇၶႂ်ႈသတၢင်းယွၵ်ႇမွင် ပျႃႉသေၶူဝ်းၶွင်ၵူၼ်းလိူင်ႇ ၵႂၢမ်းၵိူင်းၵူမ်ႈၸူးၶဝ် ယၢင်ႈၵျွင်းမဝ်ႁိမ်းၸဝ်ႈပိင်ႇၺႃႇ။ ၶတ်းၸႂ်ႁဵၼ်းဢၢၼ်ႇ လၢႆတၢၼ်ႇပိင်ႇၺႃႇလေႃးၵႃႉ ဢိၵ်ႇလူၺ်ႈထမ်ႇမမေႃပွင်ႇ ပေႃႈမႄႈသႂ်သွင် ၸွမ်းၵပ်းလၢင်းလုၵ်ႈႁၵ်ႉယဵၼ် ငႄႈသိူဝ်းသႃႇ ပေႃးႁိူဝ်ႈသႂ်ႁိူင်းတႄႉယဝ်ႉ။ မေႃၸႂ်ပေႃႈမႄႈၵူႈၶႃႈ ၼမ်ၼႃၵၢၼ်သူၼ်ၵၢၼ်ႁႆႈၵၢၼ်ၼႃး ပႃးၸဵမ်ၵၢၼ်ဝၢၼ်ႈၵၢၼ်ၶူင် ၼႂ်းတူင်ႇၵၢၼ်ဝေႇယႃႇဝိၵ်ႉၸႃႉ ဢမ်ႇသဵတ်ႈႁဵတ်းၵႂႃႇ မေႃၵမ်ႉမေႃထႅမ်။ လုၵ်ႉမႃးၸဝ်ႉၸဝ်ႉၵၢင်ၼႂ် ၶတ်းၸႂ်ႁဵတ်းငၢၼ်း ၸတ်းဢၢၼ်းလၢႆပိူင် မေႃရိူင်ႇၸွမ်းထုင်း ပေႃႈမႄႈၼႃႉဢႃပႃးလုင်း ႁွင်ႈတုင်းၵႅၼ်ႇလင်လႅမ် မေႃၸွႆႈထႅမ်ပိူၼ်ႈၼႆ ၸင်ႇဝႃႈ ဝူတ်ႉတြႃးလုၵ်ႈလၢင်း မီးဝႆႉႁႃႈပိူင် ပေႃးသႂ်ႇသငိူင်ႇ မီးၼႂ်းတြႃး ႁဝ်းတင်းတေဢဝ်ၶိုၼ်းမႃး ဝၢင်းၶျႃးၸွႆႈႁွင်ႈထႅမ် ႁႂ်ႈၸပ်းၵႅမ်တူဝ်ၵူႈၶိင်ႇၶႃႈ။ မီးၼႂ်းပၢပ်ႈႁဵၼ်းတြႃးပုတ်ႉထသႃႇသၼႃႇ ပုၼ်ႈတႃႇၸၼ်ႉႁဵၼ်း ၼိုင်ႈ သွင် သၢမ် သီႇ ၸႅၼ်ႇၸီႇၶပ်ႉမွၵ်ႇၶေႃႈလၢႆထႃႈ တွင်းၵူႈၽႂ်မၼ်းတၢၼ်ႇၼေႃႈ။ ၼိုင်ႈ ႁဵတ်းလဵင်ႉတူၺ်းလူလုမ်းလႃး ပေႃႈမႄႈမႃႇတႃႇ ၶဝ်ႈၽၵ်းဢေႃႇၸႃႇ ယႃႇပၼ်ဢိုပ်းယၢၵ်ႈ တေႃႇၸူဝ်ႈဢသၢၵ်ႈၶဝ်ယၢတ်ႇ သၢႆၶၢတ်ႇၶိူဝ်းထွႆ လူႉမွတ်ႇဝွတ်ႈသုၼ်ၵႂႃႇ ၶိုၼ်ႈပွၵ်ႈမိူင်းလင်။ ႁဝ်းၽၢၼ်ႁဝ်းမီး ဢမ်ႇၸႂ်ႈပိူင်လူင်မၼ်းၼေႃႈ မီးတီႈၸေႃးလမ်းႁူဝ်ၸႂ် ၶမ်ႈၼႂ်ႁဵတ်းႁႃလုမ်းလႃး ၶိုင်ပွင်ၸဵၼ်ႇၸႃး ယူႇသဝ်းထၢင်ႇ ၼင်ႇၵႃႈႁဵတ်းလႆႈလႅဝ်ႉ။ မီးၵေႃႈ ပေႃးဢမ်ႇလဵင်ႉပေႃႈမႄႈ ဢမ်ႇၸႂ်ႈလုၵ်ႈငႄႈလႃးလႃး တြႃးႁေႃသွၼ်ဢွၼ်ၵၼ်တုင်းတွင်း ပွႆးၼွင်းၶွၼ်ႇၵိုၼ်းယင် ႁႂ်ႈၸပ်းၽင်ၼႂ်းၸိင်ႇမၼ်းၼေႃႈ။ ၼင်ႇၵႃႈႁဝ်းပဵၼ်လႆႈ ၶႆႈၸႂ်ၵျၢင်ႉၵျၢင်ႉ လၢႆယၢင်ႇ ၽၵ်းၶဝ်ႈၼမ်ႉဢီႇမဵတ်ႈ ဢမ်ႇသဵတ်ႈ ၽၵ်းပၵ်းၽၵ်းၵၢတ်ႇ တႅပ်းပၢတ်ႇၸိူဝ်းလွင်ႈၸႃႉ တႅမ်ႇတိုၼ်ႇပေႁႂ်ႈမႃးၶေႃ ၼႂ်းၸိတ်ႉၸႂ်ၸေႃးႁဝ်းတႃႉ။ ၸဵမ်ဢၼ်တီႈယူႇတၼ်းသဝ်းၵေႃႈ တိုၵ်ႉတီႈဢမ်ႇၸႂ်ႈႁိူၼ်းႁွင်ႈလင်ယႂ်ႇ ၵဝ်ႇမႂ်ႇလၢႆထၢပ်ႈ ႁႂ်ႈပေႃးၵိုင်ႇဢၢပ်ႈၵူၼ်းထဝ်ႈၵူၼ်းၵႄႇ ႁႂ်ႈလႆႈမေႃမႄးႁဵတ်းသၢင်ႈ ၶိုၵ်ႉၵိုင်ႇလႅပ်ႈ ၵႂၢင်ႈၵႅပ်ႈဢွမ်ႈပေႃႇ ပဵင်းၵႃႈႁဝ်းပဵၼ် ပေႃးလွတ်ႈၽေးၶဵၼ်။ သမ်ႉထႅင်ႈလွင်ႈၵႂႃႇလွင်ႈမႃး ယၢမ်းၶႃႈလၢႆပိူင် ပေႃးထိုင်လုမ်းလႃး ႁၢင်ႈပႃးသွင်တူၼ် ၶၢဝ်းႁိုဝ်ၶၢဝ်းၾူၼ် ၶၢဝ်းၵတ်း ၸတ်းဢၢၼ်းသူင်ႇႁွမ်ၵိၼ် ပေႃးႁႂ်ႈထိုင်တီႈတၼ်းၼေႃႈ။ လၢႆသမ်ႉၶူဝ်းၼုင်ႈတၢင်းဝႆႈဝႃႈမႃး ၼႆႉၵေႃႈ ယႃႇႁႂ်ႈမၼ်းသႃႇယွင်ႈမွင် ၶိုင်ပွင်ၸဵဝ်းတၼ်း ၶိုၼ်းဝၼ်းမူၼ်ႈသႂ် ဢဝ်ၸႂ်တူၺ်းၸွမ်း ပေႁႂ်ႈမၼ်းယွမ်းပုၼ်ႈၽွၼ်း လုၵ်ႈလၢင်းလဵၼ်ႈ ႁဵတ်းႁႂ်ႈၵုမ်ႇလုမ်ႈ လွင်ႈၵိၼ်လွင်ႈၼုင်ႈ လွင်ႈပႆလွင်ႈယူႇ မႃႇတုပိတ ႁႂ်ႈပေႃးၶိုၵ်ႉၵျႃႉတၼ်းၶိူင်ႇ ၼႂ်းဢိူင်ႇထုင်ႉသၢပ်ႇဝၢၼ်ႈ ပိူၼ်ႈတၢၼ်ႇၶၢၼ်ယုမ်ႇ မေႃႁၵ်ႉၶမ်းပေႃႈတင်းမႄႈ သွင်ပႃးတႅၼ်း ၵၢၼ်ၼႂ်းၶေႃႈမၢႆသွင် သမ်ႉဝႃႈ ႁဵတ်းပၼ်ၵၢၼ်ပေႃႈမႄႈလၢႆထႃႈ ၼမ်ၼႃၵူႈယိူင်ႈ ဢမ်ႇႁႂ်ႈၽိတ်းပိူင်ႈသေသမ်ႉ သုင်တမ်ႇပိင်ႇၼွင်ႉၵူႈၽူႈၵိုၼ်းဢုမ်ႇ တွင်းၵူႈမၼ်းၽႂ် တႄႇၸဵမ်ၵၢၼ်ႁႆႈၵၢၼ်သူၼ်ၵၢၼ်ၼႃး ႁဵတ်းမႃးလၢႆပီ လႆႈလီၸွမ်းမၼ်း ပေႃႈမႄႈၶိုင်ပွင်လၼ်ႇၵၼ် ဝၼ်းၶိုၼ်းၸိုၼ်ႈႁႅင်းၸႂ် ႁဵတ်းလဵင်ႉဢသၢၵ်ႈႁဝ်းတႃႉ။ ထိုင်တီႈႁဝ်းႁႃး ယႂ်ႇမႃးၵႃႈသုင် ပူၼ်ႉသေၶၢႆဢုင်ႇလွင်ႈၼႃး လီမႃးထႅမ်ပၼ် ပေႁႂ်ႈၵူၼ်းထဝ်ႈငိၼ်းတၼ်ႁိူဝ်ႈၼူၼ်း ၶဝ်ၶူၼ်ၵူႈဝၼ်းၼႂ် လီလႆႈယူႇၵျေႃႇ။ ၵၢၼ်သူၼ်ၼႃးႁိူၵ်ႈ ယႃႇႁဵတ်းၵူၼ်းမိူၵ်ႈတိုၼ်ႇၼူၵ်ႇ ယႃႇႁႂ်ႈလႆႈတူၵ်းလုၵ်ႈလႃႈ ပွႆႇၽႃႈတမ်းယွၼ်ႇ လီလႆႈထွတ်ႈသွၼ်ဝူၼ်ႉၵႂၢင်ႈ ၵႂၢင်ႈသၢၼ်တေႃႇ ၵၢၼ်ၼႃႈႁိူၼ်းယေးယဝ်ႉၼႃႇ။ ၵၢၼ်ၼႂ်းသမႃႇၵၢၼ်ႁေႃႈလူတ်ႉႁေႃႈၵႃး ပႃးၸဵမ်ၶၢႆသႅင် ၸဵမ်ဢႅင်ႇၸဵမ်မေႃႈ ႁူႉၶေႃႈမေႃသွၼ် ယႂ်ႇဢွၼ်ႇလဵၵ်ႉၼုမ်ႇ ႁၢတ်ႇၵုမ်ၵေႃႇထႅမ်သၢင်ႈႁွင်ႉႁၢမ် ၸဵမ်ယိင်းတင်းၸၢႆး ဝၼ်းငၢႆးထႅမ်ပၼ် လွင်ႈဢၼႃႇၵၢၼ် ပေႃႈႁဝ်းမႄႈႁဝ်း ပေႁဵတ်းၵူၼ်းၵဝ်ႇ သိုပ်ႇလၢမ်းတၢမ် ထႅမ်သၢင်ႈတၢၼ်းၼေႃႈ။ ၵၢၼ်သူၼ်ႁႆႈၼႃး ႁေႃႈလူတ်ႉႁေႃႈၵႃးလႂ်ၶဝ် ၼၵ်းမဝ်ၸေးမဵဝ်း လၢႆႁဵဝ်းလုၵ်ႈလၢၼ် ၸွႆႈၵၢၼ်လႅတ်းလၵ်း ႁူႉၸၵ်းလွင်ႈထၢမ်ႁၢမ် ၵၢၼ်ၵူႈယၢင်ႇယၢင်ႇ။ ပေႃးႁဵတ်းၼင်ႇၼႆ ပိူၼ်ႈႁွင်ႉၵူၼ်းၵႆႉမေႃ သၢႆမုၼ်ၵုင်ႇ ၼႂ်းၽုင်ၵုၼ်ၸိုင်ႈ ပိုင်ႈႁူမ်ႈၽူၺ်းမၢၼ်ႈ ဢဝ်ၺၢၼ်ႇဝူၼ်ႉၶိုပ်ႈၼႃႈပိူင်ပၢင် ၵၢၼ်ၵူႈပၢႆးပၢႆးလဵဝ် ၼႆႉယဝ်ႉ ၸွႆႈၵၢၼ်ပေႃႈမႄႈမုၼ်ယႂ်ႇ ဢၼ်ၶဝ်မွင်းၽႂ်ႁၼ်ၸႅင်ႈ ထႅမ်ထႅင်ႈႁႅင်းတူဝ်ႁႅင်းၺၢၼ်ႇ လၢႆတၢၼ်ႇႁၼ်ၼႄသၢၵ်ႈသိူဝ်သႂင်ႇ ၶဝ်ယုမ်ႇလေႃးၶူဝ် သိုပ်ႇထႅင်ႈမၢႆသၢမ်တၢမ်းမႃး ၼႆႉၵေႃႈထွမ်ႇဢဝ်ၵႂၢမ်းပေႃႈၵႂၢမ်းမႄႈႁင်းပႃးသွင်တူၼ် ယႃႇႁႂ်ႈမၼ်းပိၼ်ႈၽိတ်းၽူၼ်ၸွင်ႇၸိူၼ်း ၸိူဝ်းၶဝ်ငဝ်းႁိူၼ်းဢုပ်ႇၵႂၢမ်းသူဝ်ႇ မႃးသင်ႇသွၼ်လၢတ်ႈၼႆၼေႃႈ။ ၼႆႉၵေႃႈပေႃးထွမ်ႇဢဝ်ၵႂၢမ်းပေႃႈမႄႈဝၼ်းၶိုၼ်း မၼ်းတိုၼ်းထုၵ်ႇလႆႈဢမူၺ်ႇ ပီႈၸေးၶူဝ်းၶွင် ၸိူဝ်းဢၼ်ၵွင်ႈၵႅင်တမ်းဝၢင်း ၶပ်ႉၶၢင်းၸွႆႈၸပ်းတူဝ် ထုၵ်ႇယႃႇ ဢဝ်ၸဵမ်မႃႉလႃႉဝူဝ်းၵႂၢႆး ႁႆႈၼႃးသူၼ်တူင်ႇ ပေႃးၶဝ်ယိုၼ်ႈသူင်ႇယဝ်ႉ ၸင်ႇထုၵ်ႇ ၸၢမ်ႇပွႆႇသိူဝ်းသႃႇ ၶမ်းႁွမ်ၵိုၵ်းငိုၼ်းလႆႈယဝ်ႉ။ ၵူၺ်းၵႃႈၸိူဝ်းၼႆႉ ပေႃးဢမ်ႇထွမ်ႇၵႂၢမ်းပေႃႈၵႂၢမ်းမႄႈ ဢမ်ႇငႄႈသွၼ်ယၢပ်ႇ မၢင်တၢပ်ႈဢမ်ႇယၢၼ်ႈ ဢုပ်ႇတၢၼ်ႈဢမ်ႇထွမ်ႇ ဢမ်ႇၵူဝ်မဵဝ်းလွမ်တႄႉ ဢမ်ႇထုၵ်ႇယိပ်းၵႂႃႇ ၵူၺ်းလႆႈႁၢမ်းလၢႆ ၵူၺ်းလႆႈႁၢမ်းလၢႆ။ တိုၵ်ႉတီႈပေႃႈမႄႈတၢႆယၢၼ် ၵိုတ်းသေလုၵ်ႈလၢၼ်ၵူၼ်းၵဝ်ႇ မဝ်းၸွမ်းသၢႆဢႅဝ် ဢဝ်လႅဝ်ၼႂ်းဢွၵ်း ယဵၼ်းပဵၼ်ၵူၼ်းယွၵ်းၺၢၼ်ႇႁၢမ်းၽၢႆ သုမ်းလူႉလႅဝ်သဵင်ႈၵူၺ်းၼႃႇ။ ပေႃးယင်းဝႃႈ ငၢႆႈထွမ်ႇၵႂၢမ်းတႄႉ ၸေႃးၸေႇလႆႈသေဢိတ်းဢွတ်း ႁိုဝ်ၵွတ်ႇႁိုဝ်ၽၢၼ် ႁဵတ်းၵၢၼ်ၸွမ်းလၢႆး ယိင်းၸၢႆးငိုၼ်းၶိူဝ်းသၢႆ ၵႃႉမျၢတ်ႈသုၼ်ႇၽၢႆ။ ၵွပ်ႈပိူဝ်ႈမုၼ်ၵုင်ႇၵုသူဝ်ႇ ဢၼ်ႁဝ်းၸွမ်းၸႂ်ဢလူဝ်ႇၵူၼ်းထဝ်ႈ ဢမ်ႇသဝ်းလႅတ်းၺၢၼ်ႇ လၢႆးတၢၼ်ႇႁူႉပွင်ႇၸႅင်ႈၵပ်းၵၢႆ မုၼ်မျၢတ်ႈၽုင်ႁႅင်းၼၼ်ႉၼေႃႈ။ ၵုသူဝ်ႇထွမ်ႇဢဝ် သူမ်းၵႂၢမ်းပေႃႈမႄႈၼႆႉ ဢမ်ႇငၢႆႈတေႃႇတေႃႇ ၵေႃႇသင်ႇတိုၼ်းၵျႃႉ ၵႃႉသင်ႇတိုၼ်းသုၼ်ႇ ၶၢႆၵုၼ်ႇတိုၼ်းမျၢတ်ႈ ဢမ်ႇၵႃႈထၢမ်ပဝ်ႇ လၢႆၽဝ်ႇၸွမ်းၵွပ်ႈႁူႉပွင်ႇ ပိုင်ႈမႃးမၢႆပၼ်ႁႂ်ႈၵတ်းယဵၼ်။ သင်ဝႃႈပဵၼ်သေၵူၼ်းလိူင်ႇ ထိူင်းၼိုၵ်းဢွၵ်းတၼ် ဢမ်ႇႁူႉဢမ်ႇႁၼ် သူပ်းလီၵႂၢမ်းငၢမ်း ပီၼႂ်ဝၼ်းယၢမ်း ယူႇၸွမ်းၶဵၼ် မဵဝ်းလွင်ႈၵၢၼ်မိူၵ်ႈၵူၺ်းၼႃႇ။ ၸင်ႇဝႃႈလီလႆႈတုင်းဢဝ် သူမ်းၵႂၢမ်းၶၢဝ်းယၢမ်းၶဝ်ႈသွၼ် ဢွၼ်လီႁဵတ်းၸွမ်းလႅၼ် ၵႂၢမ်းၼွမ်းႁွမ်းမိုဝ်းႁူမ်ႈၵတ်းယဵၼ် မႃႇတႃႇပိတႃႇ။ သိုပ်ႇၼႆႉ မၢႆသီႇ ၸႅၼ်ႇၸီႇၼႄၶႆႈ ပေႃးဝႃႈ ပေႃႈမႄႈထူပ်းမႆႈတၢႆၽၢတ်ႇ လီဢဝ်ၼမ်ႉယၢတ်ႇတွင်ႇသႃႇထု လူႇယိုၼ်ႈၸွမ်းၵႂႃႇ ၽွၼ်းမျၢတ်ႈႁူင်ႁူဝ်ၼၼ်ႉယဝ်ႉ။ ပေႃးဝႃႈ ပေႃႈမႄႈယၢၼ်ယႃ တၢႆၵႂႃႇသုတ်းၸၢတ်ႈ ယႃႇပၼ်ႁၢမ်းၵၢတ်ႇပၢင် လူႇပူႇၸေႃႇ ငူမ်ႈငေႃႇၵႃႇရဝ တမ်ႇၵူမ်ႈတဝ်ႈၽူၺ်သႃႇ တူၼ်မျၢတ်ႈတင်းသၢမ် လႅၼ်မိူဝ်းပၢင်ႇ ရႁၢၼ်းသင်ႇၶႃႇၶဝ် ၶုၼ်မီးမုၼ်ၽုင်းၵိုၼ်း ယၢမ်းၶိုၼ်းသမ်ႉႁေႃးတြႃး သဵင်ဝၢၼ် ၶၢၼ်သဵင်လွႆးလွႆး ၼႂ်းပွႆးမႃႇသႃႇ ၸိုၼ်ႈႁွင်ႇႁၢမ် လူးသဵင်ႈပၢၼ်သၢၵ်ႈၼၼ်ႉၼေႃႈ။ ထုၵ်ႇလႆႈႁႅၼ်းၸေႈၼမ်လၢႆ ၽိၼ်ႇမွၵ်ႇပီႈၼွင်ႉငိုၼ်းသၢႆ တိုၼ်းၶိူဝ်း ၸုမ်းၸိူဝ်ႉၸမ်ၵႆ တိၼ်ပႆႁွမ်းတၢၼ်း ယိူင်းဢၢၼ်းၸဝ်ႈတင်းသၢမ် ႁႂ်ႈႁွင်ႇႁၢမ် ပၼ်ႁွတ်ႈၵေႃႉလၢႆးၶၼ်ႇထႃႇ။ ၸဵမ်မၼ်းၸႃႉၵႃႉ ၸႃႉဢမ်ႇၸႃႉၵေႃႈ ယႃႇပုၼ်ႈတႃႇၵူၼ်းၶွႆႈ လပ်းမွႆႈယဵၼ်တဵတ်ႇ ၼွၼ်းယဵတ်ႇလုၵ်ႉ ဢမ်ႇၸၢင်ႈၶၢဝ်းၶႃႈ ယဵၼ်ဝႆႉဝိင်းဝိင်း ႁိုဝ်ႁူႉတူဝ်ၶိင်းသင်ၼေႃႈ။ ၸိူဝ်းၼႆႉပဵၼ်ပုၼ်ႈၽွၼ်း လူႉလီၸၢတ်ႈၸၢင်ႇ မွင်းမၢင်ႇပဵၼ်ပုၼ်ႈၵူၼ်းၶွႆႈ လူႉယွႆႈၶၼ်ႇထႃႇ ဢဝ်တင်းၸေႇတၼႃႇဝႆႉၽၢႆႇၼႃႈ ႁဵတ်းၵႂႃႇပၢင်လူႉသုမ်းတၢႆ။ ယႃႇၵူၺ်းမွင်းမၢႆငိုၼ်းၶမ်း ၵႃးလမ်းတၢင်တိၼ် လိၼ်သူၼ်ႁႆႈၼႃး မႃးလႃႈဝူဝ်းၵႂၢႆး ဝၼ်းငၢႆးလူဝ်ႇလႅၼ်ၽၢႆ ႁႅၼ်းလူႇပၼ်ႁႂ်ႈလႅဝ်း။ ၸင်ႇဝႃႈလုၵ်ႈလၢင်းၵူၼ်းလႅတ်း မေႃၸႅတ်ႈၽႅၼ်ၵၢၼ် ဝၢႆးသေပေႃႈမႄႈတၢႆယၢၼ် လပ်းၼွၼ်း ႁိုဝ်ပၼ်မီးသဵင်ဢိၼ်းဢွၼ်း ၶွၼ်ႇၶဝ်ႈငိုၼ်းၶိူဝ်းသၢႆ လွင်ႈလူၺ်ႈဢမူၺ်ႇ ၼွင်ႉၵေႃႈႁူႉၶေႃႈ ပီႈၵေႃႈမေႃသွၼ် ဢမ်ႇယွၼ်ႇဢမ်ႇလၢၵ်ႈ ဢမ်ႇမီးၶႃႈသၢၵ်ႈၶိမ်ႁူင်ႇ သွၼ်တူင်ႇၼႃးလွမ်ႉ ၽွမ်ႉသဵင်ပဵင်းပၢၵ်ႇ မေႃထၢၵ်ႇယဝ်ႉၸႅၵ်ႇယိုၼ်ႈလၢႆထူၺ်ႈ ပဵၼ်လွင်ႈလီငၢမ်းတႄႉယဝ်ႉ။ ၵမ်းၼႆႉ သမ်ႉဝႃႈမၢႆႁႃႈ ဢမ်ႇၽႃႈ ငိုၼ်းၶိူဝ်းၽႃႇသႃႇ သႃႇသၼႃႇပေႃႈမႄႈ ယူႇၵႄႈလၢႆၽဝ်ႇ ဢမ်ႇပၼ်ၶွၼ်ႇၶဝ်ႈ ယုၵ်ႉသိုပ်ႇသၢင်ႈၶူဝ်းမူၺ်ႇ ဢဝ်ႁႂ်ႈတိူဝ်းသူ။ ငိုၼ်းၽႃႇသႃႇတႆးႁဝ်း သမ်ႉဝႃႈမိူဝ်းသဝ်းၵႆယၢၼ် ဢိင်ၼိူဝ်ၼႃႈၵၢၼ်မၼ်းမီး ႁိုဝ်ပၼ်မဵဝ်းသင်တႅင်ႇၸီႇဢီႇ သူၼ်းလူမ်တူင်ႇဢုင်ႇ ဢၼ်ၵႅတ်ႇၶႄႁႂ်ႈၼႆဢေႃႈ။ ဢမ်ႇဝႃႈတေပဵၼ်လိၵ်ႈလၢႆး ၵႂၢမ်းပၢႆႉၶၢၼ်သူဝ်ႈ လွင်ႈႁုၼ်ႈလွင်ႈၶူဝ်ၽိင်ႈထုင်း ပီႈပႃႈၼႃႉဢႃႇဢူး လုင်းထုင်းႁဝ်း ႁႂ်ႈတိူဝ်းသုင် မုၵ်ႉၵူၼ်းၽုင်ၶႄၵႅတ်ႇတႃႉ။ ၸိူဝ်ႉႁိူဝ်ႇငိုၼ်းၶိူဝ်းႁဝ်းၵေႃႈ ၶွင်တေႃႇၵိုမ်းၵႅၼ်ႇ ၽႂ်ၶႂ်ႈတႅၼ်ႇတႅၼ်ႇ ၽႂ်ၶႂ်ႈယႃႉယႃႉ ၸႃႉႁူမ်ႈၶီလီႁူမ်ႈၸၢမ် တႄႉၼင်ႇဝႃႈ ၼႂ်းၵႃႈၽူၼ်လႅတ်ႇ ႁိုဝ်ပႃႇယၢၼ်ၶိူဝ်းႁဝ်းၼႃႇ။ တေဝႃႈ သႃႇသၼႃႇႁဝ်းၵေႃႈ ဢမ်ႇပၼ်ယွမ်းယေႃးတူင်ႉတမ်ႇ သေသမ်ႇသေၶိုပ်ႈ လမ်းလိုပ်ႈၵႆႁၢင်ႇ ဢဝ်တင်းမိုဝ်းတၢင်ႇယုၵ်ႉဝၢင်း ၵဝ်ဝႆႉလဝ်ႈပႅင်းမျၢတ်ႈ ၵၢၼ်လွင်ႈၼႃႈမုၼ်။ မေႃလူႇမေႃတၢၼ်း ၸတ်းဢၢၼ်းလၢႆပိူင် မူတ်းဢၢင်ႇၸွမ်းထုင်း ပေႃႈမႄႈၼႃႉပႃႈလုင်းၼႄပၼ် တူၺ်းႁၼ်ၶၢဝ်းယိုၼ်း ၶိူဝ်းတိုၼ်းမူႇၼၢင်းၶုၼ် ၸွမ်းသဵၼ်ႈပႆယၢင်ႈတႄႉယဝ်ႉ။ ၸင်ႇဝႃႈ ငိူၼ်ႈၶိူဝ်းၵေႃႈပဵင်းသႃႇသၼႃႇ ၽႃႇသႃႇၵေႃႈႁၵ်ႉႁႅင်းၼမ်ၼႃ ႁွမ်ၽႃႇၸပ်းၸႂ်ၸမ်ၶိင်း ႁိုဝ်ပၼ်မဝ်းမိင်ႈ မိူဝ်ႈထူပ်းၸုၼ် ၶိူဝ်းပိူၼ်ႈသူၼ်းသေႃး။ ၵိူဝ်ၽွင်ၼမ်ႉမၼ်းၽၵ်းမီႇ လၢႆလီလၢႆယိူင်ႈ မၢင်ၸိူဝ်းႁၢင်ႈၶိူင်ႈမႃးဢုပ်ႇ ၵမ်ႈၽွင်ႈဢဝ်လုပ်ႇမႃးယိုၼ်ႈ ႁိုဝ်တွၼ်ႈယွင်ႈၶိုၼ်ႈၸွမ်းၵႂႃႇ ငိူၼ်ႈၶိူဝ်းၽႃႇသႃႇသႃႇသၼႃႇၼႆႉ ႁိုဝ်ဝႆႉမွင်ၶေႃ ယိပ်းပၼ်ၵၢမ်ႇထိင်းတႄႉယဝ်ႉ။ ပေႃးႁဵတ်းၼင်ႇၼႆ လႆႈဝႃႈပဵၼ်လုလီလၢင်းၸႅတ်ႈ ဢမ်ႇပႅတ်ႈဝႆႈၽႃႇၼႃႇ သဵမ်ၶိူဝ်းၵဝ်ႇ လၢႆၽဝ်ႇပႂ်ႉမျၢတ်ႈၵၢင်ႁွမ်ၽေႃႇ ဝၼ်းမဝ်းၵူပ်းၼႂ် ဝၼ်းၶမ်ႈၵူပ်းၼႂ်။ ပုၼ်ႈၽွၼ်းလုၵ်ႈလၢင်းၼႆႉ မီးဝႆႉႁႃႈယၢင်ႇ ႁဝ်းတၢင်ႇၼႄပၼ်ၸေးၸေး။ ၼိုင်ႈ ႁဵတ်းလဵင်ႉလႃႈၽေးသွင်တူၼ်၊ သွင် ၸွႆႈပၼ်ၵၢၼ်သူၼ်ၵၢၼ်ႁိူၼ်း၊ သၢမ် ဢမ်ႇၸိူၼ်းသူပ်းၵႂၢမ်းၶဝ်သွၼ်၊ သီႇ ပေႃးဝႃႈတၢႆယဝ်ႉ ဢွၼ်ၵၼ်ႁႅၼ်းပၼ်တၢင်းတၢၼ်း၊ ႁႃႈ ၸပ်းပႆတၢင်းလၢၼ်း ငိူၼ်ႈၶိူဝ်းၽႃႇသႃႇသႃႇသၼႃႇမၼ်းၽႂ် ႁဝ်းမွင်ၼႄလၢတ်ႈယဝ်ႉၼေႃႈ။ ၸင်ႇဝႃႈ ပေႃးမီးလုၵ်ႈဝႃႈငၢႆႈ မၼ်းတိုၼ်းလႆႈၵတ်းယဵၼ် ၽေးၶဵၼ်ၵေႃႈၵၢင်း လုၵ်ႈလၢင်းမေႃၵၢၼ် ႁရၢၼ်ၸွမ်းထုင်း ႁိုဝ်လႆႈမဝ်းၼုင်ႈၶမ်ၶိုၼ်ႈၼႂ် ယူႇမူၼ်ႈသႃႇယႃႇ။ လၢႆးတႃႇတွင်းငၢႆမၼ်းတႄႉ လဵင်ႉလႃႈၽေးၵုင်ႇၵႂၢင်ႈ ၶတ်းသၢင်ႈၼႃႈၵၢၼ်ပွင် ႁႂ်ႈၵိုင်ႇပုတ်ႈဢိင်ထွင်ႇႁိူၼ်းယေး လူႇပၼ်ၸေးၸႅၵ်ႇႁွတ်ႈ ဢမ်ႇပၼ်လွတ်ႈတူၺ်းလူႇၸိူဝ်ႉၶိူဝ်းၵႂႃႇ ၼႆႉပဵၼ်ဝတ်ႉပုတ်ႉတႃႇ ၶမ်းလုၵ်ႈလၢင်းႁၢႆးယဝ်ႉၼေႃႈ။ တူၺ်းလူ မိူဝ်ႈၼင်ႇမိူဝ်ႈၵွၼ်ႇ ၶိုင်လွၼ်ႉၶၢဝ်းၸၢတ်ႈ ၽွင်းၶမ်းၸဝ်ႈပႃႇရမီႇ တိုၵ်ႉႁၢတ်ႈပႆၵႄႇ ၽွင်းတိုင်ႈလၢဝ်းလႄႇသၢမ်ၽုင် ၽႃႉၸွတ်ႇတူဝ်ၶၢဝ်ၶႃႈ ထႅမ်သၢင်ႈၽွၼ်းလီ တမ်ႈတီႈမိူင်းပႃႇရၼသီႇ ၵူၼ်းၵိုၼ်းၼႃၼမ် ဢိူမ်ႈၸမ်ၽွင်းလႃး ၵဝ်မႃးမႂ်းမိူဝ်း ၸုမ်းၸိူဝ်းၵူၼ်းၵႃႉၵူၼ်းၶၢႆ ၸွမ်းဢဝ်သၢႆငၢႆမၼ်းမီး လွတ်ႈသေမဵဝ်းၶဵၼ်တႅင်ႈၸီႉ ဢမ်ႇမီးၶီ သိုဝ်ႉလႅၵ်ႈၶၢႆငၢႆႈတႄႉ ဢိူဝ်ႈၼေႃႈ။ မိူဝ်ႈၼၼ်ႉ ၶဝ်ပဵၼ်ၶုၼ်ႁေႃၶမ်း ဝီႇရိယၶဢုပ်ႇၵွၼ်း ၼင်ႈၼွၼ်းၼိူဝ်ႁေႃ ၸုမ်းၵေႃႈပဵၼ်ဝိူင်း ၼႂ်းတိူင်းၸိုၼ်ႈသၢၼ်းသီ ဝၢၼ်ႈမိူင်းလီ ယူႇမူၼ်ႈသႃႇယႃႇ။ ဝၢၼ်ႈမိူင်းၵေႃႈၵျႃႉ ၵူၼ်းၵႃႉၵေႃႈလိူင်ႇ ၼႂ်းဢိူင်ႇၼႂ်းဝၢၼ်ႈ ပိူၼ်ႈသၢၼ်ၽႅဝ်သူ မေႃၵိၼ်မေႃလူႇ မေႃယူႇလူၺ်ႈတႃႇၼ တႅင်ႇသၢင်ႈသိူဝ်းသႃႇ ၵၼ်ၵူႈႁိူၼ်းႁိူၼ်းတႄႉယဝ်ႉ။ ၶုၼ်ႁေႃၶမ်းဝီႇရိယၶၼႆႉ ပဵၼ်ၶုၼ်ၸႅတ်ႈၶုၼ်မၢၼ်ႇ လၢႆတၢၼ်ႇပွင်သၢင်ႈ ပုၼ်ႈပၢင်ႈၵူၼ်းဝၢၼ်ႈၵူၼ်းမိူင်းသိူဝ်းသႃႇ ရႃႇၸႃႇၸဝ်ႈၶႆႇၾႃႉ ဢမ်ႇမိူၵ်ႈသင်ထႃႇ ပူႇႁူမ်ႈငမ်းယဵၼ်။ ဢမ်ႇဝႃႈၵူၼ်းၽၢၼ်ၵူၼ်းမီး ၵူၼ်းပီးၵူၼ်းယွမ် ၵူၼ်းၽွမ်ႉၵူၼ်းၵႅင်ႈ တိုၼ်းပဵင်းမိူၼ်ၵၼ် လူႁၼ်တူၺ်းၸေး ၵၢင်ႉၽေးမဝ်ႇမီးၶဵၼ် သိူဝ်းမူၼ်ႈၸႂ်ထူၼ်ႈတႄႉယဝ်ႉ။ ၸင်ႇဝႃႈ ပေႃးမီးၶုၼ်လီၼိုင်ႈပႃး တႅပ်းတတ်းတြႃးပဵၼ်ၵၢင် ထႃႈသၢင်ႈၸွမ်းႁွႆး ၸွႆးၸွမ်းပိူင်ပဵၼ် ပၼ်ၵတ်းပၼ်ယဵၼ်ၵူၼ်းမိူင်း ထေးတိူင်းၽၼ်ႁွမ်ၵႅၼ်ႇ တိုၼ်းၶိုၼ်ႈယႂ်ႇၼႅၼ်ႈ ၸဵမ်လဵၵ်ႉၸဵမ်ယႂ်ႇ ၸဵမ်မႂ်ႇၸဵမ်ၵဝ်ႇ လၢႆၽဝ်ႇလၢႆပႃႈ တိုၼ်းဝႃႈသၢင်ႇတေႃႇ ၵွပ်ႈပိူဝ်ႈတူၼ်ၼေႃႇၸဝ်ႈၶႆႇၾႃႉ ပိူင်ၸိုင်ႈလိၼ်ၽႅၼ် မေႃႁၵ်ႉမေႃပႅင်း ၼမ်ၶွၼ်ႈၵိုၼ်းႁႅင်းတႄႉယဝ်ႉ။ တူၺ်းလူ တီႈၼႂ်းထိူၼ်ႇပႃႇလွႆႁူၺ်ႈ တူၼ်ႈၵူၺ်ႈၽိူဝ်မႆႉၽိူဝ်တွၵ်ႇ မွၵ်ႇမၢၵ်ႇတိူၼ်းတၢၵ်ႇလၢႆပႃႈ ဢမ်ႇဝႃႈသတ်းလဵၵ်ႉသတ်းယႂ်ႇ ၵဝ်ႇမႂ်ႇသွၼ်ႉယူႇသၢင်ႈ တိုၼ်းၵႅၼ်ႇ သိူဝ်းမူၼ်ႈသုတ်းသၢၼ်။ ဢဝ်ၸဵမ်ၵႂၢင် တိုင်ၺီးၽၢၼ်း ၸိူဝ်းၵၢၼ်းၸိူဝ်းမိၼ် ႁူမ်ႈလႆႈၸိူဝ်းဢၼ်ပႆတိၼ် ၼႂ်းၼမ်ႉၵၢင်ႁၢဝ်ၼိူဝ်လူမ်း ႁူမ်ႁူမ်ၸူမ်းၸူမ်း ယူႇသဝ်းၵၼ် ၼႂ်းထိူၼ်ႇလွႆႁူၺ်ႈၼၼ်ႉယဝ်ႉ ဢိူဝ်ႈၼေႃႈ။ ၵူၺ်းၵႃႈ တီႈၼႂ်းထိူၼ်ႇႁူၺ်ႈလိုင်းလွႆ ၼၢင်းၵွႆပၼ်မေႃး ၸီႉၸေႃႉသဵင်ၶၢၼ် ၵႂၢမ်းဝၢၼ်ဢိုၼ်ဢွၼ်ႇ ၶၢဝ်းၶွၼ်ႈယွၼ်ႇမေႃးၶၼ် မိူဝ်ႈယၢမ်းၼၼ်ႉ ၶမ်းၸဝ်ႈလူင်ၽၢၵ်ႇသၼ်ထေး တမ်းတီႈၼႂ်းထိူၼ်ႇ ၽိူဝ်ႇၵိူၼ်ႇသႅမ်ၸေႃႇ ၶွင်တေႃႇယင်းမီးယသေႉသွင်ၼေႃႈ ပွင်ၵေႃႇထႅမ်သၢင်ႈ တႃႇၼ သီႇလ ၽႃႇဝၼႃႇ တူၺ်းတီႈၶၼ်ႇထႃႇ လူႉလႅၵ်ႈလၢႆႈ ႁႂ်ႈမၼ်ႈၵိုမ်းၸေႇ ၼႂ်းၶမ်ႈဝၼ်းၶိုၼ်းလူင်ၼေႃႈ။ တီႈၼၼ်ႈယင်းမီးယသေႉ ၵေႃႉၽူဝ်ၸိုဝ်ႈ တုၵုရ ၵေႃႉမေးသမ်ႉၸိုဝ်ႈ ပႃႇရိၵႃႇ သတ်ႉထႃႇၵၢၼ်မျၢတ်ႈ ဢမ်ႇၵႃႈသေၶႃႈ ဝႃႇၸႃႇလူင်ႉလႅၼ်ႇၶေႃး ၼႂ်းတီႈထမ်ႇမေႇ ပွင်သၢင်ႈတၢင်းလီ ဢလွင်းၽြႃးယၢၼ်ၵႃႈမိူင်းၽီ မႃးႁဵတ်းၵၢၼ်လီမိူင်းၵူၼ်း မႃးလူၼ်ႉၵၢင်ၵုၼ် မႃးပဵၼ်လုၵ်ႈမုၼ်ယသေႉ ၵတ်းဢေးမႂ်ႇသၢၼ်သီ ၼႂ်းမႄႈလိၼ်ၵႂၢင်ႈၼၼ်ႉယဝ်ႉ ဢိူဝ်ႈၼေႃႈ။ ၶမ်းၸဝ်ႈလႆႈၸိုဝ်ႈဝႃႈ သုဝၼ်ႇၼသႅမ် လၵ်းလႅမ်ဝၼ်းၵႃး ႁူႉဝႃႈတြႃးလုၵ်ႈလၢင်းႁႃႈပိူင် ပေႃးသႂ်ႇသငိူင်ႇၶျွၼ်းၼူၼ်း ပဵၼ်ၵူၼ်းၵေႃႉၸၢႆးလီ ၶမ်ႈဝၼ်းပီဝႃႈငၢႆႈတႃႇသေႇ။ ၵူၺ်းၵႃႈ ပေႃႈမႄႈသွင်ၸဝ်ႈ သမ်ႉလႆႈတၢမ်မွတ်ႇ ၵွပ်ႈပိူဝ်ႈငူးတွတ်ႇယၢင်ၵွင်ႉ ၽူႇသၢင်ႈၶဝ်ႈတီႈတႃႁူၺ်ႇ ပေႃးတူၺ်းတႄႉၼင်ႇဝႃႈ ပိူဝ်ႈၵႃႈၽၼ်းႁေ ဝၼ်းပလၢင်ႇလိုၼ်းပုၼ်ႉယဝ်ႉ။ ၵွပ်ႈပိူဝ်ႈမိူဝ်ႈၸၢတ်ႈပၢၼ်ၵွၼ်ႇ လႆႈသွၼ်ႁဵတ်းဝႆႉ ၸၢတ်ႈၼႆႉၸင်ႇၶၢမ်ႇ ပဵၼ်တၢမ်ႇမဵဝ်းလွင်ႈၶိုၵ်ႉတွပ်ႇ ၵႄႈၼႂ်းၼႄႇလွႆလုၵ်ႈၵုင်းသၼ်ႇ ၸၢတ်ႈၵွၼ်ႇပၢၼ်လိုၼ်း ၵူၼ်းၶိုၼ်းမႃးႁႃ ၵေႃႈပဵၼ်မေႃယႃတၢင်းပဵၼ်ၸဵပ်းၵႅၼ်ႇ ယႃပၼ်ၸဵဝ်းၶႅၼ်ႇ ၼၢၼ်းၶႅၼ်ႇၶိင်ႇယၢမ်းၼၼ်ႉ ပေႃးၸွတ်ႇလၢႆယၢၼ်တႄႉယဝ်ႉ။ တုၵုရလႄႈ ပႃႇရိၵႃႇ တင်းၽူဝ်တင်းမေး ႁႅၼ်းၸေးလၢႆထၢၼ်ႇ ယႃပၼ်ပေႃးၶႅၼ်ႇ ၸိူဝ်းဢၼ်ၼွၼ်းၵူမ်ႈၼွၼ်းလႅၼ်ႇ ၸေးသႅၼ်းၼႅတ်ႈဝႆႈၶၼ် ယႃယွတ်ႈပၼ်ၶႅၼ်ႇ ၸိုၼ်ႈပၢင်သႃႇ ၼင်ႇဝႃႈယဝ်ႉ ၵူၼ်းယူႇၼႂ်းလေႃးၵ မၢင်ပွၵ်ႈ ၸၢင်ႈႁဵတ်းလွင်ႈၸႃႉၽိတ်းၽႅၵ်ႇ ဢဝ်ပႅၵ်ႇပၢႆႉပိူင်လွင်ႈထမ်းတေႇသၼႃႇ မေႃၸၢင်ႈႁဵတ်းၽိတ်းယဝ်ႉၼေႃႈ။ တုၵုရလႄႈ ပႃႇရိၵႃႇၵေႃႈ ၶွင်တေႃႇႁဵတ်းဝႆႉ ၸၢတ်ႈၼႆႉၸင်ႇၶၢမ်ႇ ပဵၼ်တၢမ်ႇပဵၼ်ဝူတ်ႈ ၸွမ်းလူတ်ႈဢမ်ႇပွႆႇ လၢႆသွႆလႆႈတေဝႆႉ ဢမ်ႇၸၢင်ႈလွႆးၶႂႃႇ ယၢၼ်ပၢႆႈၵႃႈၼီႈ။ မီးယူႇဝၼ်းၼိုင်ႈ ပိူၼ်ႈမႃးယႃတႃ သွင်ၶႃႁႅၼ်းပၼ်ၸေးၸေး မဵဝ်းၽေးလမ်တၼ် ၶိုၼ်းဢၼ်ၶိုၼ်းလႅင်း တႃတၼ်တႃမႅင်း ၸိုၼ်ႈၶိုၼ်းလီ ၸွမ်းၵွပ်ႈယႃႁႂ်ႈၼႆယဝ်ႉ။ ၵူၺ်းၵႃႈ ပိူၼ်ႈသမ်ႉဢမ်ႇပၼ် ၵႃႈၶၼ် ယႃယွတ်ႈယႃယႃ ၵွပ်ႈပိူဝ်ႈဢမ်ႇၸၢင်ႈမိူဝ်းႁႃယိုၼ်းတဝ်ႈ ၽွင်းၶဝ်ႁဵၼ်းၵွတ်ႇၶီႇ ပၢႆႈၵႃႈၼီႈ ဢမ်ႇသၢႆႈၵုင်ႇသရႃႇ။ ၼၢင်းပႃႇရိၵႃႇၸင်ႇဝႃႈ ပေႃးပဵၼ်ၼႆတႄႉ လူဝ်ႇလႆႈႁဵတ်းၸေႈယႃလွမ် ၶိုၼ်းဢဝ်ယႃႈယႃတၢမ်မွတ်ႇ ၸိမ်ၸွမ်ဢိုၵ်းသႂ်ႇၶဝ်ႈလေႃးၵႂႃႇ ႁႅၼ်းႁႂ်ႈပၼ်မၼ်း ၶိုင်ၼႅတ်ႈလင်ၵၼ်လူးတႃႉ။ ၵၢၼ်ၼၼ်ႉ ပူႇသရႃႇတုၵုရၵေႃႈ ထွမ်ႇဢဝ်ၵႂၢမ်းၶေႃႈမေးသင်ႇ ႁဵတ်းၼင်ႇၸိူင်ႉမွၵ်ႇလၢတ်ႈ ဢမ်ႇၵတ်းဢဝ်ႁိုဝ်လေႃးၵႂႃႇ ႁၢင်ႈသႄႇၶႃႈၵိၼ်လႄႈတၵ်းႁၢႆ။ ၸင်ႇႁႂ်ႈတႃႇဢၼ်လႅင်ဝႆႉၼိုင်ႈၶွၼ် ႁွင်ႈမွၼ်ယႃႇယႃမၼ်းပွင် ၶိုၼ်းဢွင်ႇဢဝ်လႅဝ် ၸဵပ်းၽႅဝ်ၼႂ်းဢူၵ်း ၵွပ်ႈပိူဝ်ႈႁၢမ်းၸူၵ်းငိုၼ်းတွင်း ၼင်ႇမၢင်မၢႆ ၶိုၼ်းမွတ်ႇလမ်ပႅတ်ႈမူတ်းယဝ်ႉ။ ၵွပ်ႈပိူဝ်ႈမၼ်းမီးပိူင်ၼႆယဝ်ႉ ၸင်ႇလႆႈႁၢမ်းႁၼ်ဝၼ်းလႅင်း တႃမႅင်းသွင်ၶွၼ် ပႃႇၼွၼ်းႁဵတ်းမႃး ၶိုၼ်းၺႃးႁူပ်ႉထူမ်ႈၸမ် လႆႈၶိုၼ်းၶမ်ပဵၼ်ပႅတ်ႈတၢမ်မွတ်ႇ။ ဝိပႃႇၵဝူတ်ႈၼႆႉ ၼမ်ၼမ်ဢေႇဢေႇ ပေႃးဝႃႈတေယဝ်ႉ ဢမ်ႇယဝ်ႉဢမ်ႇယႃႇ ၶိုၼ်းၽႃႇၶမ်ၶွင်ႈ မဵဝ်းလွင်ႈၵၢၼ်တမ်ႇ လၢႆးသၢမ်ပိၵ်ႇ ၼွင်ႉၵူႈၽူႈပတ်းၶွတ်ႇ တွင်းဝႆႉသေၵမ်းတၢၼ်ႇၼႃႇ။ ၼႆလႄႈ ပေႃးဝႃႈတႃမွတ်ႇ ဢမ်ႇၸၢင်ႈ တဝ်ႈၸွတ်ႇလၢႆတီႈ ၵွပ်ႈပိူဝ်ႈသၢႆၼိပ်ႉပၢၼ်ႇၵွၼ်ႇ မေႃသွၼ်ႁူႉပွင်ႇပိုင်ႈ ဢမ်ႇယိုင်ႈဢွင်ႇၼမ်ႉတူၵ်းယွတ်ႈ ပဵၼ်ဝူတ်ႈဝၼ်းလႃႈ။ ၼေႃႇလွင်းၽြႃးသုဝၼ်ႇၼသမ်ႇၵေႃႈ ႁူႉၶေႃႈမေႃၵႂၢမ်း ၶၢဝ်းယၢမ်းၵၢင်ၼႂ် ဢဝ်ၼမ်ႉသႂ်သႂ် သုၵ်ႈၼႃႈလၢင်ႉတႃ ပေႃႈမႄႈၵျေးၸူး ၵၢၼ်လီမဵဝ်းထူးယူႇသဝ်းထၢင်ႇ ႁဵတ်းသၢင်ႈတဵမ်တီႈဝႆႉယဝ်ႉ။ ပေႃးဝႃႈထိုင်မႃးၵၢင်ဝၼ်း လင်ၵၼ်တိၼ်ထွင် ပႆႁႃၶူဝ်းၶွင်ၵူႈၸိူဝ်ႉ မိူင်းၵိူဝ်းတၢင်းၵိၼ် ၶတ်းၶိၼ်ဝၢင်းတမ်း ၸေႃးလမ်းလႆမူၵ်းၽင် လွတ်ႈမဝ်ၵႂၢင်ႁႃလဵင်ႉ ပေႃႈမႄႈမႃႇရပီႇတႃႇ။ ၶေႃႈမိူဝ်ႈယၢမ်းၶမ်ႈ တိၼ်တမ်ႈသွင်ၽႃ ဢဝ်တင်းမႃႇတႃႇပီႇတႃႇ ယုၵ်ႉယဵပ်ႇယၢင်ႈ ၵႄႈဝၢင်းလူင်ပႃႇ ၼႂ်းလုၵ်ႈလွႆတူၼ်ဝႆႉယဝ်ႉ။ ဢဝ်တင်းပေႃႈမႄႈမိူဝ်းၵႂႃႇဢၢပ်ႇၼမ်ႉ သုၵ်ႈၸမ်ႉသီသၢႆ လၢႆၽၢႆႇလၢႆပႃႈ ပိူဝ်ႈၵႃႈပဵၼ်လုၵ်ႈၸၢႆးမၢၼ်ႈ လၢႆတၢၼ်ႇႁူႉယဵၼ်ငႄႈ ဢမ်ႇဝႄႈၸွမ်းၵႂႃႇ ၵဵပ်းလဵင်ႉလူလွၼ် ၼႆယဝ်ႉ။ လုၵ်ႈလီလုၵ်ႈငၢမ်း ဢမ်ႇဝႃႈယၢမ်းမီးယၢမ်းၽၢၼ် ႁိုဝ်ယၢၼ်လွႆးၵႃး လုမ်းလႃးသွင်တူၼ် ႁိုဝ်ႁူၼ်ႁိုဝ်ယိုတ်း ပဵၼ်ဢၼ်တၼ်းၶိုတ်းယူႇၵွမ်ႈငွမ်ႈ ၶမ်းပေႃႈတၢင်းမႄႈၼၼ်ႉယဝ်ႉ။ ႁဵတ်းၼႆ ၵူႈမိူဝ်ႈၵူႈဝၼ်း လၼ်ႇၵၼ်ၶိုင်ပွင် ဢမ်ႇႁႂ်ႈယွၵ်ႇမွင်သႃႇဝဝ်း သဝ်းႁိမ်းၸမ်ၸမ် ၶမ်ႈၼႂ်ဝၼ်းၶိုၼ်း ၸၢႆးတိုၼ်းမုင်ႈတူၺ်းလွမ် ၸိုၼ်ႈႁူၺ်ႁွမ် ႁၵ်ႉပေႃႈႁၵ်ႉမႄႈ မႃႇရပီႇတႃႇ။ မီးယူႇဝၼ်းၼိုင်ႈ ၶုၼ်ႁေႃၶမ်း ဝီႇရိယၵ်ႉၶ ၶီႇမတူဝ်ၵႅင်ႇ လႅၼ်ႈႁၢင်ႈထိုင်တဝ်ႈ ဢွင်ႈတီႈၶမ်းၸဝ်ႈသၢမ်ၼေႃႇ ပွင်ၵေႃႇဝႆႉၸလွၵ်ႇၵျွင်းသႃႇ မၼ်းၸဝ်ႈၼႆႉၵေႃႈ ၽႅဝ်မႃး ၼႂ်းၵႄႈလွႆလုၵ်ႈတူၼ်လႃးၼၼ်ႉယဝ်ႉ။ ၸဝ်ႈမိူင်းပႃႇရႃႇၼသီႇ ဝီႇရိယၵ်ႉၶ ၶီႇမလမ်းလိူၵ်ႈတူဝ်ထိူၼ်ႇ ၽိူဝ်ႇၵိူၼ်ႇလွႆႁူၺ်ႈ သဵင်ထူၺ်ႈၸႂ်ယႂ်ႇ မွင်းၽႂ်တိူဝ်ႉသုၼ်ႇ ထိူၵ်ႈယိုဝ်းၵႂႃႇ ၸပ်းမႅၼ်ႈလီလီ။ ၵူၺ်းၵႃႈ သမ်ႉဢမ်ႇၸႂ်ႈတူဝ်ၵႂၢင်ၺီးၽၢၼ်း ယိူင်းဢၢၼ်းႁိုဝ်ပဵၼ် ပၼ်ၶဵၼ်ဢလွင်း ၽြႃးၸမ်ႉၺႃးထိုင်တၢႆ သၢႆၸႂ်ပွတ်းဝၢင်း ၽၢတ်ႇၵႃႈၼီႈ သုတ်းသဵင်ႈပၢၼ်ၸၢတ်ႈၶမ်းၸဝ်ႈႁဝ်းယဝ်ႉ။ ၶုၼ်ႁေႃၶမ်းၸင်ႇဝႃႈ ဢလူဝ်း ၶႃႈယူဝ်ႉဝႃႈပဵၼ် တိုင်ၵႂၢင်ၺီးၽၢၼ်း ၵၢၼ်ၸွမ်းသၼ်လွႆ ဢဝ်ၵွႆဝၢႆးၸေႃး ဢေႃႈ ဢေႃႈ သမ်ႉၺႃးၸဝ်ႈၵူၼ်းလီ တွင်းပၢၼ်ယႂ်ႇယႂ်ႇၶႃႈ။ ၼႆလႄႈ ပေႃးဝႃႈ ဢလွင်းၽြႃးသုဝၼ်ႇၼသမ်ႇတၢႆၵႂႃႇ မႃႇတႃႇပီႇတႃႇပဵၼ်မႆႈ ႁႆႈႁႆႈတိူင်တိူင် ဝႃႈၼႂ်းဢိူင်ႇသၢမ်ၽုင်ၽႃႉ ၸွတ်ႇတူဝ်မွင်းၽႂ် မႃးၸွႆႈသေၵမ်းၶႃႈၼႃႈ။ ၵမ်းၼၼ်ႉ ၶုၼ်ဢိၼ်းမႃႇၶ တေႇဝၽီၽုင် ဢႃႇယုင်ႇႁၼ်မႅၼ်ႈ ၸမ်တႅၼ်းတင်းၽၢႆႇ ၵွပ်ႈပိူဝ်ႈၵပ်းၵၢႆႇသၢႆၵၢမ်ႇၼၼ်ႉ ထုၵ်ႇၶျွတ်ႈ မႃးႁွတ်ႈလိူင်ႇယႂ်ႇ ယႃႇႁႂ်ႈၶႅၼ်းႁၢႆ။ ပၢၵ်ႇဝႃႈ တုၵူႇလလႄႈ ပႃႇရိၵႃႇဢိူဝ်ႈ၊ ၼင်ႇႁိုဝ်လုၵ်ႈသူ တေလုၵ်ႉပဵၼ်ၵူၼ်းၶိုၼ်းမႃး ၵဝ်ၸဝ်ႈသိၵ်ႈၵျႃး တတ်းလႄႈယႃပၼ် ႁႂ်ႈဢၼ်ၶိုၼ်းၶႅၼ်း။ ၵူၺ်းၵႃႈ သမ်ႉမီးသၢမ်ပိူင်သၢမ်သႅၼ်း ထွမ်ႇတွင်းမၢႆ မႄးဝူၼ်ႉၸႂ်ၸိၵ်းလုၼ်းၼႃႇ။ ၼိုင်ႈ တေယႃပၼ်ႁႂ်ႈသၢႆတႃသွင်ၶိူဝ်း ပေႃးလႅင်းပေႃးသႂ်။ သွင် ၼမ်လႂ်တႃႇပၼ်ၶမ်းငိုၼ်း။ သၢမ် ႁႂ်ႈလုၵ်ႈၸၢႆးသွင်ၶိူဝ်း မီးၶိုၼ်းသဵၼ်ႈၸေႃးသၢႆ လွတ်ႈဝၢႆးႁၢႆ ထတ်းလိူၵ်ႈၼိုင်ႈယၢင်ႇတႃႉ။ ၵမ်းၼၼ်ႉ တုၵူႇရလႄႈ ပႃႇရိၵႃႇ ၸင်ႇဝႃႈ ၶႂ်ႈႁၼ်လုၵ်ႈၸၢႆးႁဝ်းၶႃႈ လုၵ်ႉႁွပ်ႇဢုမ်ႈငိုၼ်းၶမ်း မႃးတမ်းၼႄတၢင်ႇ မွင်းမၢင်ႇၸႂ် ထၢတ်ႈၶိုၼ်းလၢတ်ႈပိုတ်ႇပၢင်ႇ ပၼ်ႁႂ်ႈသိၵ်ႈၵျႃးယဝ်ႉၼေႃႈ။ ၶုၼ်ဢိၼ်းမႃႇၶၵေႃႈ ႁဵတ်းၼင်ႇၵႂၢမ်းၶေႃႈၵၢဝ်ႇတိူင်ႇ ၼႂ်းဢိူင်ႇလွႆႁူၺ်ႈ ၶိုၼ်းမီးၸႂ်ထူၺ်ႈလူမ်းႁုတ်ႇ ဢမ်ႇလႆႈၽဝ်ၸုတ်ႇႁၢင်ႈၵႃႇယၼေႃႈ ၸဝ်ႈသိူဝ်းသၢင်ႇ ပဵၼ်ၵွပ်ႈၼႃႈမုၼ်။ ဝၢႆးသေလုၵ်ႉပဵၼ်ၵူၼ်းမႃး သိၵ်ႈၵျႃးၶိုၼ်းယၢၼ် လွတ်ႈၽၢၼ်ၵွတ်ႇမွႆး ၸွမ်းႁွႆးၵၢၼ်လီ သႂ်ႇသီၸူမ်းသိူဝ်း လီဢၼ်တႂ်ႈၵိူဝ်းမူႇၼၢင်းၶုၼ် ႁဵတ်းလွင်ႈလီမျၢတ်ႈတၢၼ်းၼေႃႈ။ ပေႃးဝႃႈတၢႆဢၼ်မိူင်းၵူၼ်း မိူဝ်းလူၺ်ႈမိူင်းၽီ ၵွပ်ႈလူၺ်ႈၵၢၼ်လီၸႂ်ႁဵတ်း သွင် သၢမ် ႁူၵ်း ၸဵတ်း တီႈၶူင်းၵုၼ် ထႅမ်သၢင်ႈပႃႇရမီႇ ထိုင်မႃး မႁႃႇၽတ်ႉတၵၢပ်ႈၵမ်ႇၽႃႇ လွင်းတေႃႇသုဝၼ်ႇၼသႅမ်ႇၼၼ်ႉ မႃးပဵၼ်ၽြႃးပဵၼ်ၸဝ်ႈၵေႃးတမ ပေႃႈၸဝ်ႈတုၵုရ မႃးပဵၼ်သုတ်ႉထေႃးတၼ မႄႈၸဝ်ႈပႃႇရိၵႃႇ မႃးပဵၼ်သီႇရိမႃႇယႃႇ ၶုၼ်ႁေႃၶမ်း ပိရိယၵ်ႉၶ မႃးပဵၼ်ၼွင်ႉၸဝ်ႈဢႃႇၼၼ်ႇတႃႇ ၶုၼ်ၽီတေႇဝႃႇမႃႇၶ သမ်ႉမႃးပဵၼ်ၸဝ်ႈဢၼုရုတ်ႉထႃႇ လင်ႇၵႃႇၾၢင်ႉၽႄ လိပ်ႈၸပ်းၸီႇ ပၼ်ႁႂ်ႈႁဝ်းတွင်း ၶိူဝ်းလွင်ႈၽွင်းၸဝ်ႈ ထႅမ်သၢင်ႈႁဵတ်းမႃး လၢႆၸၢတ်ႈလၢႆၶၢဝ်းၼၼ်ႉယဝ်ႉ။ ႁဝ်းမႃးၼႄပၼ်တီႈၵႅပ်ႈဢိတ်းဢွၼ်ႇ လီလႆႈမေႃသွၼ်ၵူႈၽူႈ ႁႂ်ႈမေႃႁၵ်ႉဢူႈႁၵ်ႉမႄႈလၢႆၽဝ်ႇ ပႄႇႁႂ်ႈၶွၼ်းၶဝ်လဵင်ႉၵုမ်ထူၼ်ႈ ယႃႇထီႇၶမ်းၸဝ်ႈတင်းသွင် ႁဵတ်းလဵင်ႉပေႃႈမႄႈၼႆႉ ဢၵျူဝ်းမၼ်းၼမ် လီလႆႈယိပ်းၵမ်ၽႂ်းၽႂ်း ၸႂ်ႉတူၺ်းလူလွမ် ၸဵမ်ႁွမ်ၸဵမ်ႁိုၼ်း ၶမ်းငိုၼ်းလႂ်ၶဝ် ၼပ်ႉမဝ်ၵႂၢမ်းၸူးမူး ၸႃႉၸိုၼ်ႈႁႅၼ်းပွင် ႁႃလဵင်ႉၶမ်းၸဝ်ႈတၼ်းၼႃႇ။ မၢင်ၶိင်းမၢင်ၼၢႆး လုၵ်ႈၸၢႆးလုၵ်ႈယိင်းၼမ်လၢႆ ႁႃလဵင်ႉသၢႆၸႂ် ပေႃႈမႄႈဝၼ်းၶိုၼ်း မၼ်းတိုၼ်းထူပ်းမၢၼ်ႇ ႁဵတ်းၵၢၼ်ၵေႃႈတွၼ်း ၸုၵ်းၼွၼ်းၼင်ႈတမ်းထွင် ၶဝ်ႈငိုၼ်းၵွင် ၼွင်ႉယိုင်ႈလုပ်ႇလေႃႇ ပေႃႈမႄႈၼႆႉ ပႃးဝႆႉၼႂ်းဢၼၼ်ႇတေႃး ဢၼၼ်ႇတႁႃႈၸဝ်ႈ ၸဵမ်ထဝ်ႈၸဵမ်ၼုမ်ႇ လီယုမ်ႇထမ်းမျၢတ်ႈ ႁေႃးလၢတ်ႈသွၼ်သင်ႇ ႁႂ်ႈယိူင်ႈမိူၼ်ၼင်ႇ လွင်းၸဝ်ႈသုဝၼ်ႇၼသႃႇရၵ ၼႄၽေႃႇ တွင်းၵူႈၽႂ်မၼ်း လီၼႅတ်ႈလင်ၵၼ်ၶႃႈယဝ်ႉ။ ပေႃႈႁဝ်းလဵင်ႉမႃႇတႃႇပိတႃႇ ယၢမ်းႁဝ်းၸရႃႇၶဵဝ်ႈငွမ်ႈၵၢင်ယွပ်ႇ လုၵ်ႈႁဝ်းၶိုၼ်းတွပ်ႇၶိုၼ်းသၢႆႈ လၢႆဢၢႆႈလၢႆဢီႈ ဢမ်ႇထီႇသေပွၵ်ႈ ႁႃသွၵ်ႈပၼ်သႂ်ႇ လႆႈပိုင်ႈၸႂ်ယႂ်ႇၸႄႉၵုမ်ႇထူၼ်ႈ လႆႈမူၼ်ႈသိူဝ်းပျေႃႇ ၶဝ်ႁူႉၽွၼ်းႁူင် မိူဝ်ႈႁဝ်းၼုမ်ႇၼုတ်ႈ ပီႈဢုတ်ႇႁႅင်းၶႅင် ႁႃလဵင်ႉၶမ်းလႅင်သွင်ပႃး ပေႃးထိုင်ၵမ်ႇႁႃႇ ထဝ်ႈၸရႃႇ ယွမ်းၶူင် တၵ်းသမ်ႉတဵမ်ထူၼ်ႈၶိုၼ်း။ ၸင်ႇဝႃႈတြႃး မီးလုၵ်ႈဝႃႈယၢပ်ႇ မိူၼ်ႁၢပ်ႇလွၼ်ႉသႆၽိုၼ်း မီးလုၵ်ႈဝႃႈငၢႆႈ မၼ်းတိုၼ်းလႆႈၵတ်းယဵၼ် ၵဵဝ်ႇၵႅၼ်ႇၵႂၢမ်းတႆး ပိူင်ၼႄလႅင်းၾႆး ႁႂ်ႈၸူမ်းသူင်ႇ ၶေႃႈၵႂၢမ်းလူင် ထမ်ႇမတေႇသၼႃႇ။ ၶဝ်ပဵၼ်တႃႇၼၼၢင်းထူၺ်းလၢဝ် ၸူဝ်ႈၵႅပ်ႉမိူင်းထႆးၵဵင်းမႆႇလႄႈ လုၵ်ႈၸၢႆး ၸၢႆးၵွၼ်းၶိူဝ်းမိူင်းၵိုင်ပွၵ်ႉသီႇ ႁႂ်ႈႁဝ်းမေႃလိၵ်ႈၸၢႆးသိူဝ်ၸႅၼ်ႇၸီႇ ၶပ်ႉမွၵ်ႇၶေႃႈလင်ႇၵႃႇ ပဵၼ်ပႃႈတၢင်းတႆးႁဝ်းၼေႃႈ။ တြႃးၸဝ်ႈမူႇၼႆႉ မေႃလိၵ်ႈၸၢႆးသိူဝ်ၵေႃႈၸပ်းလင်ႇၵႃႇ မေႃလိၵ်ႈၸရေးဢွၼ်ႇၵုင်ႇမႃႇ ၵေႃႈႁေႃးသၽေႃးမႅၼ်ႈငီႈ ႁႂ်ႈပဵၼ်ပႃႇရမီႇၸိူဝ်ႉၽူဝ်မၢၵ်ႈ ဢမ်ႇယၢၵ်ႈသိူဝ်းသႃႇ ၶိုၼ်းၶမ်ၵူပ်းၼႂ်။ တႅမ်ႈယဝ်ႉမိူဝ်ႈဝၼ်းတိတ်ႉ လိူၼ် 5 မႂ်ႇ 12 ၶမ်ႈ ၶၢဝ်းယၢမ်း 7 မူင်း ၽွင်းပိူၼ်ႈၵူဝ်ႁေ ၵွပ်ႈပိူဝ်ႈပဵၼ်သေ ၵႃႈပၼ်ၸဵပ်းၵႅၼ်ႇ ပေႃးပဵၼ်မၼ်းႁိုဝ်ၸဵဝ်းၶႅၼ်း ယၢပ်ႇၵိၼ်ၸႂ် ၽႂ်ၵေႃႈပေႃးယၢၼ်တႄႉ။ ၶဝ်ဝႃႈ တၢင်းပဵၼ်ၶူဝ်ႇဝိတ်ႉ 19 ႁၢႆႉႁႅင်း မၼ်းတႅင်ႇၸမ်တၢႆ သၢႆၸႂ်သုၼ်းဝၢႆး ယိင်းၸၢႆးၶိင်းၼၢႆး ၵူႈမၼ်းၽႂ် ၶမ်ႈဝၼ်းၼႂ် ၵူဝ်ထူၼ်ႈၼႅၼ်ႈၼႃႇ တူၺ်းလူး ပေႃးလႆႈပိၵ်ႉဝၢၼ်ႈပိၵ်ႉမိူင်း ထႄႉတိူင်းၵူႈဢိူင်ႇ မိူင်းၸိုင်ႈၵူဝ်ယၢၼ်ႈ ၽႂ်ၵေႃႈဢုပ်ႇတၢၼ်ႇ ၶိူဝ်းမၼ်းတႃႇသေႇ ၼုမ်ႇၵႄႇပိၵ်ႇၼွင်ႉၵူႈၽူႈလၢႆထႃႈ ပေႃးလႆႈႁၢမ်းလုတ်ႈၵၢၼ်ငၢၼ်း ပဵၼ်ၵၢပ်ႈယေႃးၵႃႇ ၸိုင်ပေႉမႃးသၢၼ်းလူင်ၼႆ ၼႆယဝ်ႉ ပဵၼ်ပီဢၼ်ႁဝ်းတႅမ်ႈလင်ႇၵႃႇ ၽႃႇသႃႇတႆးၵဝ်ႇ မႅၼ်ႈၶဝ်ႈမိူဝ်ႈ 2563 ဝႃႇ ၶၢဝ်းၶႃႈၵမ်ႇၽႃႇၼႆႉ ၸွတ်ႇတူဝ်ႈယေႃးၵႃႇ ၽႂ်ၵေႃႈပွင်ႇငႃႇ ၵုသူဝ်ႇၼႆႉ ပၼ်ထိုင်ၸေးၸေး လႃႇၽေးတင်းသွင် ၽွၼ်းမုၼ်ဢၼ်လႆႈၶိုင်ပွင်တၢင်းတၢၼ်း ၸၢတ်ႈဢၼ်သူင်ႇၸူးၶဝ် ပေႃးလႆႈလီမူၼ်ႈတၼ်းၼေႃႈ။ ဢိၵ်ႇလူၺ်ႈ သြႃႇသမႃးၶူးဝႃးတင်းလၢႆ ငိူၼ်ႈသၢႆပီႈၼွင်ႉတိုၼ်းၶိူဝ်း ၸုမ်းၸိူဝ်းထိုင်ထွင် ပွႆးၵႂၢင်ႈထမ်းတြႃး ယၢမ်းၶႃႈပိူၼ်ႈမႂ်းၵဝ်ႇ ႁွတ်ႈၸူးတဝ်ႈထမ်ႇမသၽႃႇ ဢဝ်ၸဵမ်ၵေႃႉထွမ်ႇၵေႃႉႁေႃးတေႇသၼႃႇ ပႃးၸဵမ်သတ်ႉတဝႃႇ ၸိူဝ်းယူႇၼိူဝ်လွႆၼႂ်းၼမ်ႉ ဢိၵ်ႇသမ်ႉၵၢင်ႁၢဝ်ၸွတ်ႇၸႅတ်ႈ 70-80 ၼႃႈၾႃႉၵုမ်ႇတူဝ်ႈ ယႃႇႁူဝ်ႈသၵ်းယၢင်ႇ ဢွၼ်လႆႈၽွၼ်းထူး ပၢင်းယုၵ်ႉမိုဝ်းဝႆႈၸူးၸဝ်ႈသၢမ်မွၼ်း ႁဝ်းၽွမ်ႉၵၼ်ဝႆႈယွၼ်းသူးတွင်းၵႃႈမေႃမီး ႁႂ်ႈပေႃးလႆႈမိူဝ်းတီႈမိူင်းၸၼ်ႉ ၸိၵ်းထူၼ်ႈၸွမ်းထီး ၵၼ်ၼၼ်ႉပုၼ်ႈတႃႇ မုၼ်ဢူၺ်မုၼ်ၼေႃႈ။ သႃႇထု သႃႇထု သႃႇထု။ တြႃးၸဝ်ႈ မီးလုၵ်ႈဝႃႈယၢပ်ႇ မိူၼ်ႁၢပ်ႇလူၼ်ၾႆးၽိုၼ်း၊ မီးလုၵ်ႈဝႃႈငၢႆႈ မၼ်းတိုၼ်းလႆႈၵတ်းယဵၼ် ပဵၼ်ဢၼ်သုတ်းၵႂႃႇ တွၼ်ႈၵၼ်သွင်လႄႈ ပဵၼ်ဢၼ်သုတ်းမူႇသုတ်းတွႆႇၵႂႃႇ တီႈၼႆႈယဝ်ႉၶႃႈဢေႃႈ။